မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ลองแล้วจะติดใจ น้ำพริก မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ลองแล้วจะติดใจ น้ำพริก မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်ၵႃႇထႃႇ ပေႃးလွတ်ႈယဝ်ႉပဵၼ်သထေး ၼႆၶႃႈ။ ၵႃႇထႃႇၼႆႉ ပေႃးလွတ်ႈယဝ်ႉပဵၼ်သထေး။ ၵႃႇထႃႇၼႆႉ ပဵၼ်ၵႃႇထႃႇၼၢႆးၶၢဝ်။ ၼၢႆးၶၢဝ်ၵေႃႉၼႆႉ တင်ႈတႄႇၵိူတ်ႇမႃး ၼိူဝ်ႉၵေႃႈဢမ်ႇၵိၼ် ပႃၵေႃႈဢမ်ႇၵိၼ်။ တင်ႈတႄႇၵိူတ်ႇမႃးပဵၼ်ၵူၼ်းယိင်းၼႆႉ ၼိူဝ်ႉဢမ်ႇၵိၼ် ပႃဢမ်ႇၵိၼ်။ ယႂ်ႇမႃး ယႂ်ႇမႃး ယႂ်ႇမႃးသေၵေႃႈ သမ်ႉၵႂႃႇႁဵတ်းၼၢႆးၶၢဝ်။ ႁိုင်ၵေႃႈ ယႂ်ႇမႃး ၵႂႃႇႁဵတ်းၼၢႆးၶၢဝ်။ ၵႂႃႇႁဵတ်းၼၢႆးၶၢဝ်ၵေႃႈ တီႈၵျွင်းၵေႃႈ သမ်ႉဢမ်ႇယူႇ၊ ၵႂႃႇယူႇၼႂ်းထမ်ႈၵေႃႉလဵဝ်ၶႃႈ။ ၵႂႃႇယူႇၼႂ်းထမ်ႈၵေႃႉလဵဝ်၊ ယူႇၵေႃႉလဵဝ် ၼွၼ်းၵေႃႉလဵဝ် ယူႇၵေႃႉလဵဝ် ၼွၼ်းၵေႃႉလဵဝ်။ ၵမ်းၼႆႉ ပီႈၼွင်ႉမၼ်း ၸိူဝ်ႉၶိူဝ်းမၼ်းၼၼ်ႉ ၵွပ်ႈပိူဝ်ႈဝႃႈ ၼိူဝ်ႉလိူတ်ႈလဵဝ်ၵၼ် သမ်ႉၼွင်ႇတႃႉမၼ်း ၼွင်ႇတႃႉမၼ်းဝႃႈ ဢိူဝ်ႈ မႄႈၶၢဝ်မီးၵုသူဝ်ႇ မီးပႃႇရမီႇၸႂ်ယူႇ ပဵၼ်ၵူၼ်းယိင်းမႃးယူႇၼႂ်းထမ်ႈၼႂ်းႁူးၵေႃႉလဵဝ်ၼႆႉ ပီႈၼွင်ႉၵေႃႈ ပဵၼ်ၼွင်ႇတႃႉၸွမ်း ၼွင်ႇတႃႉၸႂ်ၸပ်းၸွမ်း ၸႂ်ၸပ်းၸႂ်ပႅၼ်ႇၸွမ်း ဢိူဝ်ႈ ဝႃႈၼႆဝႃႇ။ ၵမ်းၼႆႉသမ်ႉ ပီႈၼွင်ႉၵေႃႈ မႃးႁဵတ်းၵျွင်းတေႃး ယူႇတီႈပၢၵ်ႇထမ်ႈ ယဝ်ႉၵေႃႈ ၼွၼ်းႁဵတ်းၵေႃႉမၼ်းၼႃႇ။ ၼၢႆးၶၢဝ်တႄႉ ၼွၼ်းၼႂ်းထမ်ႈၵေႃႉလဵဝ်မၼ်း။ ဢၼ်တီႈၼွၵ်ႈထမ်ႈတႄႉ တီႈပၢၵ်ႇထမ်ႈတႄႉ ပဵၼ်ပီႈၼွင်ႉမႃးပႂ်ႉ။ ပီႈၼွင်ႉပိူၼ်ႈၵေႃႈ ႁၵ်ႉပီႈႁၵ်ႉၼွင်ႉ ႁႄႉလႄႈ ၸွမ်းလုမ်းလႃး ၸွမ်းပႂ်ႉပႃးတူၺ်းၵၼ် ႁုင်ၶဝ်ႈႁုင်ၽၵ်း ၸႃႇၵပႃႇရမီႇ မူၺ်းၸူၺ်း လဵင်ႉလူလုမ်းလႃး လဵင်ႉလူလုမ်းလႃးပႂ်ႉတူၺ်း မႄႈၶၢဝ် ၼၢႆးၶၢဝ် ႁဵတ်းၼၼ် ပီယၢဝ်းၶၢဝ်းႁိုင် ပီယၢဝ်းၶၢဝ်းႁိုင်ယဝ်ႉ ၼႆၵမ်းၼႆႉ ပေႃးဝႃႈ မႄႈၶၢဝ်ၼႆႉ ဢႃႇယု 40 ပၢႆယဝ်ႉၼႆ ၵူၼ်းဝၢၼ်ႈၵူၼ်းၼႃးၵေႃႈ ပိူၼ်ႈဝႃႈ ဢိူဝ်ႈ ပိူၼ်ႈၵေႃႈယႂ်ႇယဝ်ႉ တေႃႈလဵဝ်တႄႉ ဢႃႇယုပိူၼ်ႈ 40 ပၢႆဢႃႈ လုမ်းမႃးတင်ႈတႄႇ လုမ်းလႃး တူၺ်းလိူဝ်မႃး ၸွႆႈလိူဝ်မႃး ၸွႆႈထႅမ်မႃး တင်ႈတႄႇၵေႃႉလဵၵ်ႉ တေႃႇထိုင်ဢသၢၵ်ႈ 40 ပၢႆ။ မိူဝ်ႈလဵဝ်တႄႉ ပိူၼ်ႈမီးတၢင်းႁူႉဢေႃႈၶႃႈ။ ၵၢင်ဝၼ်းတႄႉ ႁဝ်းတေမိူဝ်းႁဵတ်းၵၢၼ် ၵၢင်ၶမ်ႈ ႁဝ်းၵေႃႈမႃးၼွၼ်းႁဵတ်းၵေႃႉ ႁဵတ်းၼႆဝႃႇ။ ပီႈၼွင်ႉၵေႃႈ ၵၢင်ဝၼ်းပိူၼ်ႈမိူဝ်းပုတ်ႈၵၼ် မိူဝ်းႁဵတ်းၵၢၼ်ႁဵတ်းငၢၼ်းႁေ ၵၢင်ၶမ်ႈမႃးၼွၼ်းႁဵတ်းၵေႃႉႁဵတ်းၼႆ ယူႇၵႂႃႇ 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 ၵမ်းၼႆႉ ၼၢႆးၶၢဝ်ၵေႃႈ ဢသၢၵ်ႈ 50 ပၢႆမႃး။ ၵမ်းၼႆႉ ၶုၼ်သိၵျႃးၼႆဝႃႇ ၶုၼ်သိၵျႃး ၶုၼ်သိၵျႃးမႃးလၢတ်ႈ မႃးသွၼ်ပၼ်ၵႃႇထႃႇမၼ်းဝႃႈ ဢိူဝ်ႈ မႄႈၶၢဝ် ႁဵတ်းတၢင်းလီၵုသူဝ်ႇ ဢမ်ႇမီးသင်တေၸွႆႈလိူဝ် ၵူၼ်းမႃးႁဵတ်းဝေႇယႃႇဝဵတ်ႉၸ ဢမ်ႇမီးသင်တွၼ်ႈပၼ် ၵူၼ်းမႃးႁဵတ်းဝေႇယႃႇဝဵတ်ႉၸ မႄႈၶၢဝ်ၼေႃႈ ဝႃႈၸိူင်ႉၼႆ။ မႄႈၶၢဝ်ၵေႃႈဝႃႈ ဢမ်ႇမီး။ မီးသင် ပိူၼ်ႈမႃးႁဵတ်းဝေႇယႃႇဝဵတ်ႉၸ မႃးႁုင်ၶဝ်ႈႁုင်ၽၵ်းလဵင်ႉၵေႃႈ မီးသင်ပၼ် မီးသင်တွၼ်ႈ။ ႁဝ်းသမ်ႉမဵတ်ႉတေမီးသင်တွၼ်ႈလႃႇ ၼႆဝႃႈ။ ၵမ်းၼႆႉ ၶုၼ်သိၵျႃးၸင်ႇဝႃႈ ႁဝ်းပဵၼ်ၶုၼ်သိၵျႃး ၼႆဝႃႈ၊ ႁဝ်းပဵၼ်ၶုၼ်သိၵျႃး ႁဝ်းတေသွၼ်ပၼ်ၵႃႇထႃႇ။ ၵႃႇထႃႇၼႆႉ မႄႈၶၢဝ် ဢဝ်ၽႃႇဝၼႃႇ ၵူႈဝၼ်းၵူႈဝၼ်း။ ပေႃးဝႃႈမႄႈၶၢဝ် ၽႃႇဝၼႃႇယဝ်ႉ လႆႈလီယဝ်ႉၵေႃႈ သွၼ်ပၼ်ပီႈၼွင်ႉ ၸိူဝ်းဢၼ်မႃးယူႇလုမ်းလႃး ႁုင်ၶဝ်ႈႁုင်ၽၵ်းလဵင်ႉမႄႈၶၢဝ် သွၼ်ပၼ်ၶဝ် ႁႂ်ႈၶဝ်မေႃၵႃႇထႃႇၼႆႉ။ ပေႃးၽႂ်လွတ်ႈၵႃႇထႃႇၼႆႉ ပေႃးၽႂ်မေႃၵႃႇထႃႇၼႆႉ ပေႃးလွတ်ႈတႃႇသေႇ လွတ်ႈၵူႈဝၼ်း ၵူႈဝၼ်း ပေႃးၼႆ ၶဝ်တေႁၼ်ဢၵျူဝ်းမၼ်း၊ ၶဝ်တေမီးငိုၼ်းမီးၶမ်း မီးၵိၼ်မီးၸႂ်ႉ ၵိၼ်သဵင်ႈလုမ်ႇသဵင်ႈၵူၺ်း ဝႃႈၸိူင်ႉၼႆ။ ၵမ်းၼႆႉ ၼၢႆးၶၢဝ်ၵေႃႈဝႃႈ လီတႄႉတႄႉ ပေႃးၼၼ်ၵေႃႈ ယိၼ်းလီယိၼ်းၸူမ်းတႄႉတႄႉ ၸူမ်းၽႅဝ် ပေႃးမႃးပၼ်ၵႃႇထႃႇ ပေႃးၼၼ်ၵေႃႈ သွၼ်ပၼ်မႄႈၶၢဝ်လႄႈ မႄႈၶၢဝ်တေလႆႈတႅမ်ႈဝႆႉ မၢႆဝႆႉ။ ၵမ်းၼႆႉ ၶုၼ်သိၵျႃးၵေႃႈ သွၼ်ၵႃႇထႃႇ မႄႈၶၢဝ်ၵေႃႈ တႅမ်ႈဝႆႉ မၢႆဝႆႉ။ ယဝ်ႉၵေႃႈ ၽိုၵ်းဝႃႈ ၽိုၵ်းႁေႃး ၽိုၵ်းဝႃႈ ၽိုၵ်းႁေႃး ၽိုၵ်းဝႃႈ ၽိုၵ်းႁေႃး ၽိုၵ်းႁေႃး ၽိုၵ်းဢၢၼ်ႇ သမ်ႉပေႃးလႆႈဢူမ်သူပ်းတႄႉ။ ၵမ်းၼႆႉ ပေႃးလႆႈဢူမ်သူပ်းယဝ်ႉၼႆ ဢဝ်ၽႃႇဝၼႃႇ ၵူႈဝၼ်း ၵူႈဝၼ်း။ ၵူၼ်းမႃးလူႇမႃးတၢၼ်းၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ။ ႁႄႉလႄႈ မီးဝၼ်းၼိုင်ႈ ပဵၼ်ဝၼ်းၵျႃႇသပတေး ၼႃႇ ပဵၼ်ဝၼ်းၽတ်း။ မႄႈၶၢဝ်ၸင်ႇဝႃႈ မိူဝ်ႈၼႆႉလႆႈပဵၼ်ဝၼ်းၵျႃႇသပတေး၊ မိူဝ်ႈၼႆႉပဵၼ်ဝၼ်းၽတ်း ပဵၼ်ဝၼ်းၶူးဝၼ်းလီ။ မႄႈၶၢဝ် မေႃၵႃႇထႃႇပုၵ်ႈၼိုင်ႈ၊ ၵႃႇထႃႇၼႆႉ ပဵၼ်ၵႃႇထႃႇၶုၼ်သိၵျႃးမႃးသွၼ် ႁဝ်းတေသွၼ်ပၼ် ပေႃးၽႂ်ၶႂ်ႈလႆႈၵေႃႈ ဝႃႈၸွမ်း၊ ပေႃးသူလႆႈဢူမ်သူပ်းယဝ်ႉ သူၵေႃႈဝႃႈ ၵူႈဝၼ်း ၵူႈဝၼ်း၊ သူတေမီးငိုၼ်းမီးၶမ်း၊ သူတေမီးၵိၼ်မီးၸႂ်ႉ၊ ၵိၼ်သဵင်ႈလုမ်ႇသဵင်ႈ၊ သူတေႁၼ်ၽွၼ်းလီမၼ်းၵူၺ်း ဝႃႈၸိူင်ႉၼႆဝႃႈ။ ၵမ်းၼႆႉ မႄႈၶၢဝ်ၵေႃႈ ၸင်ႇသွၼ်ပၼ်ၵႃႇထႃႇၼႆႉ ႁဵတ်းလႄႈ ၵႃႇထႃႇၼႆႉ ၸင်ႇၽႄႈမႃးၼႂ်းၵူၼ်းၸၼ်ႉသုင် ယဝ်ႉၵေႃႈ မႃးထိုင် ပီႈၼွင်ႉတႆးႁဝ်း ၼႆႉၵေႃႈ ၶႃႈၵေႃႈ ဢဝ်မႃးႁေႃးပၼ် ၽူႈထွမ်ႇငိၼ်းႁဝ်းၶဝ် ပဵၼ်ပွၵ်ႈထီႉသွင်ယဝ်ႉ။ ပွၵ်ႈဢွၼ်တၢင်းၵေႃႈ ဢဝ်မႃးလၢတ်ႈပွၵ်ႈၼိုင်ႈယဝ်ႉ၊ ၵမ်းၼႆႉ မႃးလၢတ်ႈထႅင်ႈပွၵ်ႈထီႉသွင်။ ႁႂ်ႈၵူၼ်းၵေႃႉလႂ် လႆႈထွမ်ႇလႆႈငိၼ်း ၵေႃႈ တႅမ်ႈဝႆႉ မၢႆဝႆႉ၊ ဢဝ်ၵႂႃႇၽႃႇဝၼႃႇ ၵူႈဝၼ်းၵူႈဝၼ်း၊ ဢဝ်ၵႂႃႇဢၢၼ်ႇ ၵူႈဝၼ်းၵူႈဝၼ်း၊ ဢဝ်ၵႂႃႇႁေႃး ၵူႈဝၼ်းၵူႈဝၼ်း၊ ၵျၢၵ်ႈႁႂ်ႈတွင်း ႁႂ်ႈလႆႈဢူမ်သူပ်းဝႆႉ။ ပေႃးၵျၢၵ်ႈတွင်းလႆႈဢူမ်သူပ်းၵေႃႈ ဢဝ်လွတ်ႈၵူႈဝၼ်းၵူႈဝၼ်း၊ ဢဝ်ဝႆႈၽြႃးၵူႈဝၼ်းၵူႈဝၼ်း၊ ဢဝ်လွတ်ႈၵူႈဝၼ်းၵူႈဝၼ်းၼႆ သူၸဝ်ႈၵေႃႈ တေပဵၼ်ၵူၼ်းမီးငိုၼ်းမီးၶမ်း မီးၵိၼ်မီးၸႂ်ႉ ၵိၼ်သဵင်ႈလုမ်ႇသဵင်ႈ ပဵၼ်ၸိူင်ႉၼၼ်ၶႃႈ။ ၵႃႇထႃႇ ပေႃးလွတ်ႈယဝ်ႉ ပဵၼ်သထေး ၸွင်ႇမီးတႄႉ မီးတႄႉၶႃႈဢေႃႈ။ ၵႃႇထႃႇဝႃႈၸိူင်ႉၼႆၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ဝႃႈၼမေႃးတသ်ႉသ သၢမ်ၵမ်း ယႃႇပေလိုမ်းလႃးလႃး။ ၵႃႇထႃႇၵူႈမဵဝ်း ၵႃႇထႃႇၵူႈဢၼ် ၵႃႇထႃႇၵူႈပုၵ်ႈ ပေႃးတေလွတ်ႈၼႆ ႁႂ်ႈလွတ်ႈၼမေႃးတသ်ႉသ သၢမ်ၵမ်း ယဝ်ႉၸင်ႇၵွႆႈလွတ်ႈၵႃႇထႃႇၼႃႇ။ ပေႃႈမႄႈပီႈၼွင်ႉၶဝ် ႁႂ်ႈတွင်းၵၼ်ဝႆႉ ႁႂ်ႈထွမ်ႇၵၼ်တွင်းၵၼ်ဝႆႉ လီလီငၢမ်းငၢမ်း။ ပေႃးတေလွတ်ႈၵႃႇထႃႇသင်ၵေႃႈယဝ်ႉ ႁႂ်ႈလႆႈလွတ်ႈၼမေႃးတသ်ႉသ သၢမ်ၵမ်းယဝ်ႉ ၸင်ႇၵွႆႈလွတ်ႈၵႃႇထႃႇၼႃႇ။ မၼ်းတေလႆႈၵတ်ႉ တေလႆႈယမ်ၼေႃႈ။ ၵမ်းၼႆႉမႃးထိုင်ၵႃႇထႃႇ ၵႃႇထႃႇဝႃႈၸိူင်ႉၼႆၶႃႈ။ ဢုင်ႇ ၼ သႃႇလိတိ သီႇဝလီႇၸ မႁႃႇထေႇရေႃး သုဝုၼ်ႇၼ မႃႇမႃႇ ၽေႃးၸၼႃႇ မႃႇမႃႇ ဝတ်ႉထုဝတ်ႉထႃႇ မႃႇမႃႇ ၽလၽလမ် မႃႇမႃႇ ၽေႃးၵ မႃႇမႃႇ မႁႃႇလႃႇၽေႃး မႃႇမႃႇ သပ်ႉပေႇၸၼႃႇ ပႁူႇၸၼႃႇ ၽဝၼ်ႇတုမေႇ။ ဢုင်ႇ ၼ သႃႇလိတိ သီႇဝလီႇၸ မႁႃႇထေႇရေႃး သုဝုၼ်ႇၼ မႃႇမႃႇ ၽေႃးၸၼႃႇ မႃႇမႃႇ ဝတ်ႉထုဝတ်ႉထႃႇ မႃႇမႃႇ ပလပလမ် မႃႇမႃႇ ၽေႃးၵ မႃႇမႃႇ မႁႃႇလႃႇၽေႃး မႃႇမႃႇ သပ်ႉပေႇၸၼႃႇ ပႁူႇၸၼႃႇ ၽဝၼ်ႇတုမေႇ။ ဢုင်ႇ ၼ သႃႇလိတိ သီႇဝလီႇၸ မႁႃႇထေႇရေႃး သုဝုၼ်ႇၼ မႃႇမႃႇ ၽေႃးၸၼႃႇ မႃႇမႃႇ ဝတ်ႉထုဝတ်ႉထႃႇ မႃႇမႃႇ ပလပလမ် မႃႇမႃႇ ၽေႃးၵ မႃႇမႃႇ မႁႃႇလႃႇၽေႃး မႃႇမႃႇ သပ်ႉပေႇၸၼႃႇ ပႁူႇၸၼႃႇ ၽဝၼ်ႇတုမေႇ။ ဢုင်ႇ ၼ သႃႇလိတိ သီႇဝလီႇၸ မႁႃႇထေႇရေႃး သုဝုၼ်ႇၼ မႃႇမႃႇ ၽေႃးၸၼႃႇ မႃႇမႃႇ ဝတ်ႉထုဝတ်ႉထႃႇ မႃႇမႃႇ ပလပလမ် မႃႇမႃႇ ၽေႃးၵ မႃႇမႃႇ မႁႃႇလႃႇၽေႃး မႃႇမႃႇ သပ်ႉပေႇၸၼႃႇ ပႁူႇၸၼႃႇ ၽဝၼ်ႇတုမေႇ။ ဢုင်ႇ ၼ သႃႇလိတိ သီႇဝလီႇၸ မႁႃႇထေႇရေႃး သုဝုၼ်ႇၼ မႃႇမႃႇ ၽေႃးၸၼႃႇ မႃႇမႃႇ ဝတ်ႉထုဝတ်ႉထႃႇ မႃႇမႃႇ ပလပလမ် မႃႇမႃႇ ၽေႃးၵ မႃႇမႃႇ မႁႃႇလႃႇၽေႃး မႃႇမႃႇ သပ်ႉပေႇၸၼႃႇ ပႁူႇၸၼႃႇ ၽဝၼ်ႇတုမေႇ။ ဢုင်ႇ ၼ သႃႇလိတိ သီႇဝလီႇၸ မႁႃႇထေႇရေႃး သုဝုၼ်ႇၼ မႃႇမႃႇ ၽေႃးၸၼႃႇ မႃႇမႃႇ ဝတ်ႉထုဝတ်ႉထႃႇ မႃႇမႃႇ ပလပလမ် မႃႇမႃႇ ၽေႃးၵ မႃႇမႃႇ မႁႃႇလႃႇၽေႃး မႃႇမႃႇ သပ်ႉပေႇၸၼႃႇ ပႁူႇၸၼႃႇ ၽဝၼ်ႇတုမေႇ။ ဢုင်ႇ ၼ သႃႇလိတိ သီႇဝလီႇၸ မႁႃႇထေႇရေႃး သုဝုၼ်ႇၼ မႃႇမႃႇ ၽေႃးၸၼႃႇ မႃႇမႃႇ ဝတ်ႉထုဝတ်ႉထႃႇ မႃႇမႃႇ ပလပလမ် မႃႇမႃႇ ၽေႃးၵ မႃႇမႃႇ မႁႃႇလႃႇၽေႃး မႃႇမႃႇ သပ်ႉပေႇၸၼႃႇ ပႁူႇၸၼႃႇ ၽဝၼ်ႇတုမေႇ။ သႃႇထု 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 သႃႇထု။ ၼႆႉၶႃႈ ၵႃႇထႃႇၼႆႉ လွတ်ႈၸဵတ်းၵမ်းယဝ်ႉၶႃႈၼႃႈ။ ပေႃးၸဵတ်းၵမ်းၼႆ ၵတ်းယဝ်ႉၶႃႈ။ ယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉလႆႈၵႃႇထႃႇလီၼေႃႈ၊ မိူဝ်ႈၼႆႉလႆႈၵႃႇထႃႇလီ။ ၵႃႇထႃႇ ၶုၼ်သိၵျႃး မႃးသွၼ်ၼၢႆးၶၢဝ်၊ ၵႃႇထႃႇ လွတ်ႈယဝ်ႉပဵၼ်သထေး။ ၵႃႇထႃႇၼႆႉ ပေႃးလွတ်ႈယဝ်ႉပဵၼ်ၵူၼ်းမီးၼႆႉ မီးယူႇႁႃႉ၊ မီးၶႃႈဢေႃႈ။ ၵႃႇထႃႇပုၵ်ႈၼႆႉၶႃႈ။ ၵႃႇထႃႇၼႆႉ ပေႃးလွတ်ႈယဝ်ႉပဵၼ်သထေး မီးယူႇႁႃႉ၊ မီးၶႃႈဢေႃႈ။ ပဵၼ်ၵႃႇထႃႇပုၵ်ႈၼႆႉၶႃႈ။ ႁဝ်းၶႃႈယုမ်ႇယမ်ၽြႃးပဵၼ်ၸဝ်ႈ၊ ယုမ်ႇယမ်တြႃးတေႃႇၸဝ်ႈ၊ ယုမ်ႇယမ်သင်ႇၶႃႇတေႃႇၸဝ်ႈ၊ ႁဝ်းၶႃႈယုမ်ႇယမ်ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး၊ ႁဝ်းၶႃႈယုမ်ႇယမ်ၵုင်ႇသြႃႇသမႃးၸဝ်ႈၵျေးၸူး ၶူးဝႃးဢႃႇၸၢၼ်၊ ႁဝ်းၶႃႈယုမ်ႇယမ်ၵုင်ႇၸဝ်ႈလီၽီမျၢတ်ႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈထွတ်ႈၸဝ်ႈမျၢတ်ႈၶႃႈၼေႃႈ။ ႁဝ်းၶႃႈယုမ်ႇယမ်ၼႆႉ ႁဝ်းလူဝ်ႇမေႃယွၼ်းသူး၊ ႁဝ်းၵႂႃႇလူႇသင်ၵေႃႈယဝ်ႉ ႁဝ်းလူဝ်ႇလႆႈမေႃယွၼ်း၊ ႁဝ်းၵႂႃႇလူႇသင်ၵေႃႈယဝ်ႉ ႁဝ်းလူဝ်ႇမေႃယွၼ်း။ ပေႃးႁဝ်းၵႂႃႇလူႇလၢႆလၢႆ ပေႃးႁဝ်းဢမ်ႇယွၼ်းသူးၼႆ ပိူၼ်ႈဢမ်ႇၸၢင်ႈပၼ်ႁဝ်းၼႃႇ။ ပေႃးၵႂႃႇလူႇၼႆႉ ၵမ်ႈၽွင်ႈၼႆႉ ဢီႈသင်ၵေႃႈဢမ်ႇယွၼ်း သႃႇထု သႃႇထု သႃႇထုၼႆၼႆႉ ပိူၼ်ႈဢမ်ႇၸၢင်ႈပၼ်သင်ဢႃႈ၊ ဢမ်ႇႁူႉဝႃႈတေပၼ်ၸိူင်ႉႁိုဝ်ဢႃႈ။ တၢင်းလူဝ်ႇႁဝ်းၼၼ်ႉ ႁဝ်းဢမ်ႇလၢတ်ႈဢႃႈ။ ႁဝ်းလူဝ်ႇသင် ႁဝ်းၶႂ်ႈလႆႈသင် ႁဝ်းၵေႃႈလူဝ်ႇမေႃယွၼ်းဢဝ်ၼႃႇ။ ပေႃးႁဝ်းယွၼ်းဢဝ်ၼႆ ႁဝ်းၵေႃႈလႆႈတိၵ်းတိၵ်းဢေႃႈၼႃႇ။ ၵူၺ်းၵႃႈ ပိူၼ်ႈဝႃႈ လူႇၼိုင်ႈပွၵ်ႈ ႁႂ်ႈယွၼ်းၼိုင်ႈမဵဝ်းၼႆဝႃႇ၊ လူႇၼိုင်ႈပွၵ်ႈ ႁႂ်ႈယွၼ်းၼိုင်ႈမဵဝ်း၊ မၼ်းတေလႆႈလႆႈဢၼ်ၸူဝ်းၵမ်းလဵဝ်ၼႃႇ။ ႁဝ်းလူႇသင်ၵေႃႈယဝ်ႉ ႁဝ်းလူဝ်ႇယွၼ်းသူးဝႃႈ ႁႂ်ႈၽွၼ်းလီၶႃႈလႆႈမႃးလူႇမႃးတၢၼ်းၼႆႉ ႁႂ်ႈပဵၼ်ၸိူင်ႉၼႆၸိူင်ႉၼႆၶႃႈ ဝႃႈၼႆၼႃႇ။ ၽွၼ်းလီဢၼ်ၶႃႈလႆႈမႃးလူႇမႃးတၢၼ်းၼႆႉ ႁႂ်ႈၶႃႈလႆႈၸိူင်ႉၼႆၸိူင်ႉၼႆၶႃႈ။ ၽွၼ်းလီဢၵျူဝ်းဢၼ်တီႈၶႃႈမႃးလူႇမႃးတၢၼ်းၼႆႉ ဢၵျူဝ်းႁႂ်ႈလႆႈၸိူင်ႉၼႆၶႃႈ၊ ၶႃႈလူဝ်ႇၸိူင်ႉၼႆၶႃႈ ႁႂ်ႈလႆႈသေၵမ်းၶႃႈ။ ဢၼ်တၢင်းလူဝ်ႇႁဝ်းၼၼ်ႉ ႁဝ်းလူဝ်ႇလႆႈယွၼ်း။ ပေႃးႁဝ်းယွၼ်း ႁဝ်းၵေႃႈတေလႆႈ။ ပေႃးႁဝ်းၵႂႃႇလူႇလၢႆလၢႆ ပေႃးႁဝ်းဢမ်ႇယွၼ်း မၼ်းၵေႃႈဢမ်ႇလႆႈသင်ၼႃႇ၊ ဢမ်ႇလႆႈသင်ၼႃႇ။ ပေႃးႁဝ်းဢမ်ႇယွၼ်းသင်ၵေႃႈ ဢမ်ႇလႆႈသင်ၼႃႇ။ မေႃလူႇယဝ်ႉ လူဝ်ႇလႆႈမေႃယွၼ်းၼႃႇ။ မေႃလူႇယဝ်ႉ လူဝ်ႇမေႃယွၼ်း။ ႁဝ်းတေလွတ်ႈၵႃႇထႃႇၼႆႉၵေႃႈ ပေႃးႁဝ်းတေလွတ်ႈ ႁဝ်းဝႃႈ ၵႃႇထႃႇႁဝ်းၼႆႉ ႁႂ်ႈမႃးၶႃႈ ႁႂ်ႈၶႃႈလၢပ်ႈလီ ႁႂ်ႈၶႃႈၸူႉလီ ႁႂ်ႈၶႃႈလွတ်ႈၽေး ႁႂ်ႈၶႃႈလႆႈငိုၼ်းလႆႈၶမ်း ႁႂ်ႈၶႃႈမီးငိုၼ်းမီးၶမ်းၼမ်ၼမ်။ ပေႃးၵဝ်ၶႃႈလွတ်ႈၵႃႇထႃႇၼႆႉ ႁႂ်ႈၵဝ်ၶႃႈပဵၼ်သထေး ႁႂ်ႈၵဝ်ၶႃႈမီးငိုၼ်းမီးၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၼႃႇ။ ပိူၼ်ႈလၢတ်ႈႁႂ်ႈႁဝ်းၸင်ႇၵွႆႈလွတ်ႈ။ ပေႃးႁဝ်းဢမ်ႇလၢတ်ႈၼႆ ပိူၼ်ႈဢမ်ႇႁူႉဝႃႈတေပၼ်သင်ႁဝ်းၼႃႇ။ ပေႃးႁဝ်းၵႂႃႇဝႆႈမုၼ်ၸဝ်ႈ မုၼ်ၸဝ်ႈ ႁဝ်းၶႂ်ႈလႆႈၸိူင်ႉၼႆၸိူင်ႉၼႆဢေႃႈၼႆ မုၼ်ၸဝ်ႈၵေႃႈပၼ်ႁဝ်း။ မုၼ်ၸဝ်ႈ ႁဝ်းလူဝ်ႇၸိူင်ႉၼႆၸိူင်ႉၼႆဢေႃႈၼႆ ပေႃးႁဝ်းၵႂႃႇလၢတ်ႈ မုၼ်ၸဝ်ႈၵေႃႈပၼ်ႁဝ်းၼေႃႈ။ ႁဝ်းၵႂႃႇဝႆႈၽြႃး ၽြႃးတႄႉ မၼ်းလၢတ်ႈၵႂၢမ်းယဝ်ႉ။ ႁဝ်းလူဝ်ႇႁၢင်ႈ ႁဝ်းဝႆႈႁၢင်ႈ ၼႂ်းၸႂ်ႁဝ်းလူဝ်ႇလႆႈမီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈလႆႈယွၼ်းဢဝ် ႁဝ်းၵေႃႈတေလႆႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ပုတ်ႉထ ဢဝ်ငိုၼ်းဢဝ်ၶမ်းမႃး၊ ထမ်ႇမ ဢဝ်ၶမ်းမႃး၊ သင်ႇၶ ဢဝ်ဢုတ်ႉၸႃႇပိတ်ႉၸေးမႃး၊ ၽြႃး ဢဝ်ငိုၼ်းမႃး၊ တြႃး ဢဝ်ၶမ်းမႃး၊ သင်ႇၶႃႇ ဢဝ်ၶူဝ်းၶွင်မႃး၊ ဢေးႁိမမ ပိူၼ်ႈဝႃႈၸိူင်ႉၼၼ်ၼႃႇ ၵႂၢမ်းထႆးၼႃႇ။ ၵႂၢမ်းထႆးၼႆႉ ၶဝ်ဝႃႈ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး၊ ဢေးႁိမမ ဝႃႈၸိူင်ႉၼႆ။ ပိူၼ်ႈ ႁဝ်းၼပ်ႉထိုဝ်ၽြႃး ႁဝ်းၵေႃႈလူဝ်ႇယွၼ်းသူးတီႈၽြႃးၼႃႇ။ ၽြႃးၼႆႉလီလိူဝ်ပိူၼ်ႈဢႃႈ၊ ၽြႃးၼႆႉလီလိူဝ်ပိူၼ်ႈဢႃႈ။ မိူဝ်ႈၽြႃးပဵၼ်ၸဝ်ႈပႆႇပေႃႇၼၼ်ႉၼႃႇ ၵူၼ်းႁဝ်းၼပ်ႉထိုဝ်ၽီၼႃႇ၊ ၼပ်ႉထိုဝ်ၽီ ၽီၸဝ်ႈဝၢၼ်ႈၸဝ်ႈမိူင်း။ ပေႃးတေၵႂႃႇၵႃႉၵႂႃႇၶၢႆ ပိူၼ်ႈၵေႃႈၵႂႃႇဝႆႈၸဝ်ႈမိူင်းႁႂ်ႈၵႂႃႇ။ ႁဝ်းၶႃႈတေၵႂႃႇတၢင်းၶႃႈ ၵႂႃႇၵေႃႈႁႂ်ႈလွတ်ႈၽေး မႃးၵေႃႈႁႂ်ႈလွတ်ႈၽေး။ ႁဝ်းၶႃႈတေၵႂႃႇၵႃႉၵႂႃႇၶၢႆ တၢင်းၵႃႉတၢင်းၶၢႆႁဝ်းၶႃႈ ပေႃးၵႂႃႇႁွတ်ႈၵေႃႈႁႂ်ႈၶၢႆလႆႈ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ႈသေၵမ်းၶႃႈၼႆ ယွၼ်းသူးႁႂ်ႈၵႂႃႇ။ ၵေႃႈမိူဝ်ႈၽြႃးပဵၼ်ၸဝ်ႈပႆႇပေႃႇ ပိူၼ်ႈၵေႃႈဝႆႈၸဝ်ႈမိူင်းႁႂ်ႈၵႂႃႇ။ မိူဝ်ႈလဵဝ်ၼႆႉ ဢၼ်ၽြႃးပဵၼ်ၸဝ်ႈပေႃႇမႃးယဝ်ႉ မီး 2000 ပီပၢႆယဝ်ႉ။ ႁဝ်းၶႃႈလူဝ်ႇယွၼ်းသူးတီႈၽြႃးပဵၼ်ၸဝ်ႈ။ ႁဝ်းၶႃႈလူဝ်ႇမီး ဢၼ် လွင်ႈယုမ်ႇယမ်ၼႃႇ။ ၵႃႇထႃႇၼႆႉ ႁဝ်းၶႃႈလွတ်ႈၵူႈဝၼ်းၵူႈဝၼ်းၼႆႉ ပွင်ႇဝႃႈႁဝ်းၶႃႈယုမ်ႇယမ်ဢႃႈ။ ပေႃးႁဝ်းၶႃႈဢမ်ႇလွတ်ႈၵူႈဝၼ်းၵူႈဝၼ်းၼႆႉ ပွင်ႇႁဝ်းဝႃႈ မၢင်ဝၼ်းၵေႃႈလွတ်ႈ မၢင်ဝၼ်းၵေႃႈဢမ်ႇလွတ်ႈၼႆ မၼ်းဢမ်ႇႁၼ်ဢၵျူဝ်း မၼ်းဢမ်ႇႁၼ်ၽွၼ်းလီမၼ်း မၼ်းလူဝ်ႇလႆႈလွတ်ႈၵူႈဝၼ်းၵူႈဝၼ်းၶႃႈၼႄႇ။ ပေႃးလွတ်ႈၵူႈဝၼ်းၵူႈဝၼ်းၼႆ ႁၼ်ဢၵျူဝ်းၼႃႇ။ ၵႆႉၵေႃႈလူဝ်ႇလွတ်ႈ ၶၢၼ်ႉၵေႃႈလူဝ်ႇလွတ်ႈၼႃႇ လူဝ်ႇလႆႈလွတ်ႈၵူႈဝၼ်း ယႃႇႁႂ်ႈၶၢတ်ႇ ယႃႇႁႂ်ႈလုတ်ႈ လွတ်ႈၵူႈဝၼ်းၵူႈဝၼ်း လႆႈႁၼ်ဢၵျူဝ်း။ မိူၼ်ၸိူင်ႉႁဝ်းလၢင်ႉၼႃႈၼၼ်ႉၼႃႇ ၼႃႈႁဝ်းၼႆႉ ပေႃးတိုၼ်ႇမႃးၼႆ လၢင်ႉၵူႈဝၼ်း ၶၢၼ်ႉၵေႃႈလၢင်ႉ ၵႆႉၵေႃႈလၢင်ႉၼႃႇ။ ၵူၼ်းၼႆႉ ပေႃးတိုၼ်ႇမႃးၼႆ လၢင်ႉၼႃႈၵူႈၵေႃႉ ဢမ်ႇမီးၽႂ်ယဝ်ႉ တိုၼ်ႇမႃးဢမ်ႇလၢင်ႉၼႃႈၼႆႉ ၼေႃႈ။ တိုၼ်ႇမႃးၵၢင်ၼႂ်ၸဝ်ႉၼႆႉ ဢမ်ႇလၢင်ႉၼႃႈၼႆႉ မီးႁဵတ်းၵေႃႉယဝ်ႉ။ ပေႃးတိုၼ်ႇမႃးၼႆ လၢင်ႉၼႃႈၵူႈၵေႃႉၼႃႇ။ ၼႆႉပဵၼ်ၽိင်ႈငႄႈၵူၼ်းႁဝ်း ပဵၼ်ၽိင်ႈငႄႈၵူၼ်းႁဝ်း။ ပေႃးတိုၼ်ႇမႃး လူဝ်ႇလၢင်ႉၼႃႈၵူႈၵေႃႉ။ ပေႃးဢမ်ႇပႆႇလၢင်ႉၼႃႈၼႆသမ်ႉ မေႃဢမ်ႇပႆႇမေႃယူႇၼၼ်ႉၼႃႇၼေႃႈ။ ပႆႇလႆႈလၢင်ႉၼႃႈႁေ ယူႇဢမ်ႇပႆႇၵျေႃႇႁေၼႆ။ ပေႃးလႆႈလၢင်ႉၼႃႈႁေ သီၶဵဝ်ႈႁေ ဝႃႈၼႆ ဝႃႈ ယူႇၵျေႃႇၼႆ။ ပေႃးႁဝ်းႁဵတ်းၵၢၼ် ႁဝ်းလွတ်ႈၵႃႇထႃႇၼႆၵေႃႈ ပေႃးႁဝ်းဢမ်ႇပႆႇလႆႈလွတ်ႈၵႃႇထႃႇၼႆ ပွင်ႇဝႃႈ မိူဝ်ႈၼႆႉ ပႆႇလႆႈလွတ်ႈၵႃႇထႃႇ လူဝ်ႇလႆႈႁႂ်ႈလႆႈလွတ်ႈၼႆ။ ၵႃႇထႃႇႁဝ်းၼႆႉ လူဝ်ႇလႆႈလွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇ ၸဵတ်းပႅၼ်ႇ ၵူႈဝၼ်းၵူႈဝၼ်းၼႃႇ။ ၼိုင်ႈဝၼ်းၼႆႉ လွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇ။ တူၺ်းၶေႃႈၵႂၢမ်းႁေၵမ်းၵႃႈ။ မီးပီႈၼွင်ႉတႅမ်ႈမႃးၸိူင်ႉႁိုဝ်လၢႆလၢႆ ဢၢၼ်ႇတူၺ်းႁေၵမ်း။ ၶေႃႈၵႂၢမ်းႁေၵမ်းၵႃႈ။ မီးပီႈၼွင်ႉတႅမ်ႈမႃးၸိူင်ႉႁိုဝ်လၢႆလၢႆ ဢၢၼ်ႇတူၺ်းႁေၵမ်း။ သႃႇထု မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးၵူၼ်းထၢမ်ပိူဝ်းထူဝ်းၼေႃႈ။ ၵူၼ်းထၢမ်ပိူဝ်းထူဝ်းၼႆႉ ၸိုဝ်ႈဝႃႈ ၼႃး ၵူၼ်းထၢမ်ပိူဝ်းထူဝ်းၼႆႉ ၸိုဝ်ႈဝႃႈ ၼႃး 0984732262 ဢၼ်ၼႆႉ ႁႃမႂ်ႇၼႃႇ။ 0626789923 ဢၼ်ၼႆႉ ႁႃမႂ်ႇၼႃႇ။ 0626789923 ဢၼ်ၼႆႉ ႁႃမႂ်ႇၼႃႇ။ ၵူၼ်းထၢမ်ဝႆႉ ၵူၼ်းထၢမ်တႄႉ ပိူဝ်းထူဝ်းတႄႉ မီးသွင်ၵေႃႉ။ ၵူၼ်းထၢမ်ဝႆႉ ၵူၼ်းထၢမ်တႄႉ ပိူဝ်းထူဝ်းတႄႉ မီးသွင်ၵေႃႉ။ ပိူဝ်းထူဝ်းၼႆႉ ပဵၼ်ၵႂၢမ်းထႆးၼေႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၼမ်ႇပၢတ်ႈၽူင်းၼႆၼေႃႈ၊ ၼမ်ႇပၢတ်ႈၽူင်း။ ပေႃးၵႂၢမ်းၵူၼ်း ဢၼ်ပၢၼ်မႂ်ႇၼႆႉ ပိူၼ်ႈဝႃႈ မၢႆၸၢၵ်ႈလၢတ်ႈၼႆၼေႃႈ၊ မၢႆၸၢၵ်ႈလၢတ်ႈ။ ပေႃးပဵၼ်ၵူၼ်းပၢၼ်ၵဝ်ႇၼႆႉဝႃႈ ၼမ်ႇပၢတ်ႈၽူင်း မၢႆၽူင်းၼႆၼေႃႈ။ ပေႃးပဵၼ်ၵူၼ်းပၢၼ်ၵဝ်ႇၼႆႉဝႃႈ ပေႃးဝႃႈ ၵူၼ်းပၢၼ်ၵဝ်ႇၼႆႉ ၶဝ်ယိုတ်းလၢတ်ႈၸွမ်းမၢၼ်ႈ သလိၵ်ႈတွၵ်ႇလႄႈ သလိၵ်ႈတွၵ်ႇလႄႈ ၼႆၼႃႇ။ သလိၵ်ႈတွၵ်ႇၼႆႉၵေႃႈ ပွင်ႇဝႃႈ သူႇသလိၵ်ႈၼႆၼႃႇ။ ၵူၺ်းၵႃႈ ၵူၼ်းပၢၼ်မႂ်ႇၼႆႉ ပိူၼ်ႈဝႃႈ လုတ်ႇလႅၼ်းယႃႈၼႃႇ၊ လုတ်ႇလႅၼ်းယႃႈ။ ပေႃးဝႃႈ ၵႂၢမ်းၵဝ်ႇၼၼ်ႉ ဢၼ်ဝေႃးႁႃႇရ ၵႆႉၵႆႉပႃးၵႂၢမ်းမၢၼ်ႈ။ မိူဝ်ႈၼႆႉ ဢမ်ႇၵႂႃႇၽႄႇၸႃႇမိပွႆးႁႃႉ၊ ၵႂႃႇၽႄႇၸႃႇမိပွႆး ပႃးထီးႁေလႄႈ ၵူဝ်ၽူၼ်တူၵ်း ၵူဝ်လႅတ်ႇမႆႈ ၼႆဝႃႈ။ တင်းၵႂၢမ်းမၢၼ်ႈ တင်းၵႂၢမ်းတႆး လေႃးၵၼ်။ ၵႂႃႇၽႄႈၸႃႉမႄးပွႆးၼႆၵေႃႈ ၵႂႃႇတွပ်ႇလိၵ်ႈၼၼ်ႉ ပႃးထီးႁေလႄႈ ၵူဝ်လႅတ်ႇမႆႈ ၵူဝ်ၽူၼ်တူၵ်းၼႆဝႃႈ ပႃးၸွင်ႈႁေၼႆဝႃႈ ၼႆ တႆးတင်းမၢၼ်ႈလေႃးၵၼ်။ မီးၸၢတ်ႈသႅင်း ၸၢတ်ႈသႅင်းတႆးဝႃႈ ၸၢတ်ႈသႅင်းတႆးမႃးပျႃးၸၢတ်ႈ ၵမ်းၼႆႉ ၵူၼ်းၼႆႉ ယွၼ်းၵႂၢမ်းဝႃႈ ယွၼ်းၵႂၢမ်းၶႅမ်ႉၶႅမ်ႉ ပုၵ်ႈၼိုင်ႈ ႁွင်ႉဝၢၵ်ႇပၼ် ယႃႇပေပႃးၵႂၢမ်းမၢၼ်ႈၼႆဝႃႈ ယႃႇပေပႃးၵႂၢမ်းမၢၼ်ႈ ၶျႃႉသူးမႃး ႁႃႈတွင်ႇ ၶျႃႉသူးမႃးႁႃႈတွင်ႇ။ ၵမ်းၼႆႉ ၵူၼ်းႁွင်ႉၵႂၢမ်းၵေႃႈဝႃႈ ဝတ်ႉတီႈပီႈၸဝ်ႈ ဢဝ်တင်းၸႅၵ်ႇၵူႈငူၺ်ႇပျႃး ၶျႃႉမႃးယိုၼ်ႈသူးမႅင်ႇပၼ်ႁဝ်း ၼႆဝႃႈ။ ၵမ်းၼႆႉ ၵူၼ်းႁုၼ်ႉႁႃႉၼႆ ပိူၼ်ႈဝႃႈ ႁွင်ႉယႃႇပေပႃးၵႂၢမ်းမၢၼ်ႈ မႅၼ်ႈမၢင်ၵႂၢမ်းမၢၼ်ႈၵမ်းလဵဝ်ၼႆ ၸႅၵ်ႇၵူႈငူၺ်ႇပျႃး ၶျႃႉမႃးယိုၼ်ႈသူးမႅင်ႇပၼ်ႁဝ်းၼႆ ၵူၼ်းၼႆႉ ႁုၼ်ႉပၼ်တဵမ်ပွႆးဢႃႈၼႃႇ။ ပိူၼ်ႈဝႃႈ ယႃႇပေပႃး ႁွင်ႉၵႂၢမ်း ယႃႇပေပႃးၵႂၢမ်းမၢၼ်ႈ မၼ်းဢဝ်ပတ်ႉၵႂၢမ်းမၢၼ်ႈၵမ်းလဵဝ်ၼႃႇ။ ၵူၼ်းၵူႈပွၵ်ႈ ပိူၼ်ႈလၢတ်ႈတေႃႇၵၼ်ၼႃႇ မၢၼ်ႈတင်းတႆး။ တႄႉၵူၼ်းတေႃႈလဵဝ်ၼႆႉ ပိူၼ်ႈလၢတ်ႈ ၵႂၢမ်းတႆးၵေႃႈၵႂၢမ်းတႆး၊ ၵႂၢမ်းတႆးပိူၼ်ႈဝႃႈ မၢႆၽူင်း၊ ၵႂၢမ်းတႆးတႄႉ မၢႆၸၢၵ်ႈလၢတ်ႈ၊ ၵႂၢမ်းတႆးၼႆႉ ပိူၼ်ႈဝႃႈ မၢႆၸၢၵ်ႈလၢတ်ႈၼေႃႈ၊ ၵႂၢမ်းမၢၼ်ႈၼႆႉဝႃႈ မၢႆၽူင်း ၼမ်ႇပၢတ်ႈၽူင်းၼႆၼေႃႈ။ ပေႃးဝႃႈၵႂၢမ်းထႆးၼႆႉ ပိူၼ်ႈဝႃႈ เบอร์โทรศัพท์ ၼႆၼေႃႈ၊ ၵူၼ်းထႆးၼႆႉ ပိူၼ်ႈဝႃႈ เบอร์โทรศัพท์။ မႃးထၢမ်ထႅင်ႈၵေႃႉၼိုင်ႈၶႃႈ၊ ၸိုဝ်ႈႁွင်ႉဝႃႈ ဢၼ်ၼႆႉၵူၼ်း ဢၼ်ၼႆႉ 09699245449။ ဢၼ်ၼႆႉ 96 ၼႆႉ လႆႈငိုၼ်းလီၶႃႈၼေႃႈ၊ 96 လႆႈငိုၼ်းလီ၊ 699 ၵေႃႈလႆႈငိုၼ်းလီ၊ 92 ႁၢင်ႈလီလိူဝ်ၵဝ်ႇ၊ 24 တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ၊ 45 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ လၵ်းလႅမ်၊ 54 45 ပဵၼ်ၵူၼ်းမေႃဢုပ်ႇ မေႃလၢတ်ႈ မေႃႁေႃး မေႃပျေႃး မေႃႁေႃးတြႃး မေႃသင်ႇမေႃသွၼ် ပဵၼ်ၵူၼ်းမီးပိင်ႇၺႃႇ၊ 44 ပဵၼ်ၵူၼ်းမေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇၵူၼ်း မေႃၵပ်းသိုပ်ႇပိူၼ်ႈတႄႉတႄႉ၊ 49 94 ပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလႅတ်း ၼႂ်းၵၢၼ်ၸႂ်ႉၶိူင်ႈၾႆးၾႃႉ ထႅၵ်ႉၼူဝ်ႇလူဝ်ႇၸီႇ မိုဝ်းထိုဝ်ၵေႃႈလီ ၶွမ်ႇပိဝ်ႇတႃႇၵေႃႈလီ ၾူၼ်းၵေႃႈလီ ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ ၶဝ်လႅတ်းၼႃႇ ၼႆဝႃႈ။ ပေႃးမီး 49 ၼႆႉၼႃႇ ၶဝ်ပဵၼ်ၵူၼ်းဢွၵ်းဢေႃလႅတ်း ၵပ်းၵၢႆႇလူၺ်ႈ ၶိူင်ႈၸႂ်ႉၾႆးၾႃႉတင်းသဵင်ႈ။ ၵႃႈၼႂ်းယွတ်ႈငိုၼ်း 0858632556 ဢၼ်ၼႆႉ ၶႅမ်ႉတႄႉတႄႉၶႃႈၼေႃႈ။ လီၵူႈမဵဝ်းၶႃႈၼေႃႈ။ ဢၼ်ၼႆႉၵေႃႈ 09663615853၊ 09669851459။ ဢၼ်ၼႆႉၵေႃႈ လီယူႇၶႃႈၼႃႇ။ 096 လႆႈငိုၼ်းလီ၊ 66 ပဵၼ်ၵူၼ်းတူဝ်ၵျေႃႇၸႂ်ၵျေႃႇ၊ 63 ၼႆႉ တၢင်းႁၵ်ႉလီငိုၼ်းလီ ၸႂ်ၵျေႃႇၸႂ်သိူဝ်း၊ 36 63 တၢင်းႁၵ်ႉလီငိုၼ်းလီ၊ 61 ပဵၼ်ၵူၼ်းမီးပၵ်းပိူင်လီ မီးၸီးၵၢၼ်းလီ၊ 15 ပဵၼ်ၵူၼ်းမီးပိင်ႇၺႃႇ မီးၵူၼ်းလူင်ၸွႆႈထႅမ် ၵႂႃႇတၢင်းလႂ်ၵေႃႈ မီးၵူၼ်းပၼ်ႁႅင်း၊ 58 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း၊ 85 58 ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း မိူၼ်ၸိူင်ႉၼင်ႇ ဢၢႆႈၸွၵ်ႇၸၢင်ႈပႅတ်ႉ ပဵၼ်ၵူၼ်းလႅတ်း လႅတ်းတေႃႇပေႃးလႆႈပဵၼ်ၶုၼ်ႁေႃၶမ်းၼေႃႈ။ 53 35 မီးပႃႇရမီႇ မီးဢမ်းၼၢတ်ႈၼေႃႈ။ ဢၼ်ၼႆႉ ဢၼ်ထီႉၼိုင်ႈၶႃႈၼေႃႈ ၶႅမ်ႉဢႃႉ။ 09669854159။ ဢၼ်ၼႆႉၼႆႉ ၶႅမ်ႉလိူဝ်ပိူၼ်ႈၼေႃႈ။ ဢၼ်ၼႆႉမီး 159 ၼေႃႈ။ 096 လႆႈငိုၼ်းလီ၊ 66 ပဵၼ်ၵူၼ်းတူဝ်ၵျေႃႇၸႂ်ၵျေႃႇ မေႃပျေႃႇ မေႃဢုပ်ႇ မေႃလၢတ်ႈ မေႃၶူဝ် မေႃပျၢၵ်ႈ မေႃသိူဝ်းၼေႃႈ။ 69 လႆႈငိုၼ်းလီ၊ 98 မီးပႃႇရမီႇ မီးဢမ်းၼၢတ်ႈ၊ 85 ပဵၼ်ၵူၼ်းလၵ်းလႅမ်၊ 54 45 ပဵၼ်ၵူၼ်းမီးပိင်ႇၺႃႇ၊ 41 14 ပဵၼ်ၵူၼ်းတီႈပဵၼ်ၼင်ႇမီးတၢင်းလၢတ်ႈၼႆႉ မိူၼ်ၼင်ႇၶုၼ်ႁေႃၶမ်းၼႃႇ၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း၊ လၢတ်ႈသင်ၵေႃႈ ပိူၼ်ႈထွမ်ႇ၊ တၢင်းလၢတ်ႈလီ တၢင်းလၢတ်ႈၶႅမ်ႉ မီးပၵ်းပိူင်လီၼႃႇ။ ၵမ်းၼႆႉ 15 ၵူၼ်းလူင်ၸွႆႈထႅမ် ၵူၼ်းႁၵ်ႉၼမ် ၵူၼ်းၸွႆႈၼမ်၊ 59 ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇၶုၼ်ၽီၶုၼ်သၢင် ၶုၼ်သိၵျႃး ၸဝ်ႈလီၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း ပႂ်ႉပႃးပၼ်တႃႇသေႇ ၼႆ 59 ၼႆႉၼႃႇ။ ဢၼ်ၼႆႉၵေႃႈ ဢၼ်ႁႃႈ ဢၼ်ပဵၼ် 159 ၼႆႉ လႆႈဝႃႈ ၶႅမ်ႉလိူဝ်ပိူၼ်ႈၼၼ်ႉၼႃႇ။ 0944951611။ ဢၼ်ၼႆႉၵေႃႈ လီၵူႈတူဝ်ၶႃႈၼႃႇ။ 94 ၼႆႉ မေႃလၢတ်ႈမေႃၸႃၼေႃႈ၊ 49 ၵေႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းဢွၵ်းဢေႃလႅတ်း ပိင်ႇၺႃႇလႅတ်းၼႃႇ။ 951159 မိူၼ်ၵၼ်ၶႃႈ။ လီတႄႉတႄႉၼႃႇ။ 1661 ပဵၼ်ၵူၼ်းမေႃၵဵပ်းငိုၼ်း ႁွမ်ငိုၼ်း ၸူႉငိုၼ်းလႆႈၼႃႇ။ 61 ပဵၼ်ၵူၼ်းမီးၸီးၵၢၼ်းလီၼႃႇ။ 11 ပဵၼ်ၵူၼ်း ပဵၼ်ၽူႈၼမ်းၼႃႇ ပဵၼ်ၽူႈဢွၼ်ႁူဝ်ၼႃႇ။ ယဝ်ႉၵေႃႈ 0948130019 ဢၼ်ၼၼ်ႉ ဢမ်ႇလီ ႁႃမႂ်ႇၶႃႈ။ 0620873207 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 0992863522 ဢၼ်ၼႆႉၵေႃႈ လီၶႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ မီးပေႃႈမႄႈပီႈၼွင်ႉ တၢင်းမိူင်းတၢင်ႉယၢၼ်း လႃႈသဵဝ်ႈ ၶဝ်ထၢမ်မႃးဝႃႈ ဢၼ်တူၺ်းမၢႆၽူင်းၼႆႉ ၸွင်ႇမီးၼမ် ၸွင်ႇမီးပပ်ႉမၼ်းၼႆဝႃႈ ပပ်ႉမၼ်းမီးၶႃႈ။ ပေႃးၶႂ်ႈသိုဝ်ႉပပ်ႉဢၢၼ်ႇႁင်းၵူၺ်းၼႆႉ တီႈၵဵင်းမႆႇၵေႃႈမီးၶၢႆ တီႈလၢႆးၶႃႈၵေႃႈမီးၶၢႆ တီႈပၢင်လူင်ၵေႃႈမီးၶၢႆ တီႈတွင်ႇၵျီးၵေႃႈမီးၶၢႆ။ ႁဝ်းၶႃႈဝႃႈ ပေႃးၶႂ်ႈသိုဝ်ႉ ပပ်ႉမၼ်းႁေ ၽိုၵ်းဢၢၼ်ႇႁင်းၵူၺ်း ၽိုၵ်းတူၺ်းႁင်းၵူၺ်းၼႆၶႃႈၼေႃႈ။ ဢၼ်ပဵၼ်လိၵ်ႈတႆးၵေႃႈမီး ပဵၼ်လိၵ်ႈထႆးၵေႃႈမီးၶႃႈၼေႃႈ။ 0626789923 ဢၼ်ၼႆႉ ဢမ်ႇလီၼႃႇ ႁႃမႂ်ႇ ဢမ်ႇလီလႃးလႃး။ 67 76 ၼႆႉ ပိူၼ်ႈၵူဝ် ၵွပ်ႈပိူဝ်ႈဝႃႈ ဢမ်ႇပႆႇထိုင်ၶိင်ႇတၢႆၵေႃႈလႆႈတၢႆ ဢမ်ႇပႆႇထိုင်ၶိင်ႇလူႉၵေႃႈလႆႈလူႉ ပႆႇထိုင်ၶိင်ႇပႅတ်ႈၵၼ်ၵေႃႈလႆႈပႅတ်ႈၵၼ်ၼႃႇ။ ဢဝ်ဝႃႈ မၼ်းပႆႇထိုင်ၶိင်ႇ မၼ်းလႆႈပဵၼ်ၵႂႃႇ။ ပေႃးၸိူင်ႉၼၼ် 67 76 ၼႆႉ ပိူၼ်ႈၸႂ်ႉၶႃႈၼႃႇ ယႃႇပေၸႂ်ႉ။ 0944242963 ဢၼ်ၼႆႉလီဢႃႈ။ 0967096263 ႁႃမႂ်ႇၶႃႈ။ 097656356 ဢၼ်ၼႆႉ ဢမ်ႇလႆႈၶႃႈ ႁႃမႂ်ႇၶႃႈ။ ၶႂ်ႈႁႂ်ႈသူၸဝ်ႈပဵၼ်ၵူၼ်းလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ဢႃႇယုယိုၼ်းယၢဝ်း ဢသၢၵ်ႈယိုၼ်းယၢဝ်း ၵူႈၵေႃႉၵူႈၵူၼ်း ႁႂ်ႈသူၸဝ်ႈပဵၼ်ၵူၼ်းၵုသူဝ်ႇလီ ၵၢမ်ႇလီ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ႁႂ်ႈပိူၼ်ႈႁၵ်ႉပိူၼ်ႈပႅင်းသူၸဝ်ႈ ႁႂ်ႈပိူၼ်ႈမဵတ်ႉတႃႇသူၸဝ်ႈ ႁႂ်ႈသူၸဝ်ႈယူႇလီၵိၼ်ဝၢၼ် မီးတူဝ်ၵျေႃႇၸႂ်ၵျေႃႇ ႁႃငိုၼ်းႁႃၶမ်း လဵင်ႉသၢႆၸႂ်လႆႈလီလီငၢမ်းငၢမ်းၼႃႇ တီႈၶႃႈမႃးလၢတ်ႈၼႆႉၼႃႇ။ မၢႆၽူင်းၼႆႉ မၼ်းပဵၼ်တူဝ်ၼပ်ႉၼႃႇ။ တူဝ်ၼပ်ႉၼႆႉ ပဵၼ်တူဝ်ၼိုင်ႈၼႆႉ ပဵၼ်ထၢတ်ႈၾႆး၊ တူဝ်သွင်ၼႆႉ ပဵၼ်ထၢတ်ႈလိၼ်၊ တူဝ်သၢမ်ပဵၼ်ထၢတ်ႈလူမ်း၊ တူဝ်သီႇပဵၼ်ထၢတ်ႈၼမ်ႉ၊ တူဝ်ႁႃႈပဵၼ်ထၢတ်ႈလိၼ်၊ တူဝ်ႁူၵ်းပဵၼ်ထၢတ်ႈၼမ်ႉ၊ တူဝ်ၸဵတ်းပဵၼ်ထၢတ်ႈၾႆး၊ တူဝ်ပႅတ်ႇပဵၼ်ထၢတ်ႈၶမ်း၊ တူဝ်ၵဝ်ႈပဵၼ်ထၢတ်ႈၾႆး၊ တူဝ်သုၼ်ပဵၼ်ယေႃးၵႃႇ။ ႁႂ်ႈသူၸဝ်ႈလႆႈႁူႉဝႆႉၼႃႇ ၶႃႈမႃးလၢတ်ႈပၼ်။ ဢၼ်ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းမေႃၼႃႇ၊ ပိူၼ်ႈပဵၼ်သြႃႇၶႃႈ ၼႂ်းၵမ်ႇၽႃႇၼႆႉ။ မိူင်းဢီႇၵျိပ်ႉ မိူင်းဢီႇၵျိပ်ႉ ပိူၼ်ႈႁဵတ်းမွၵ်ႇမႃးဢၼ်တၢင်းသုတ်း။ တီႈမိူင်းလႂ်မီးတၢင်းယုမ်ႇယမ် ပိူၼ်ႈၵေႃႈႁဵတ်းဢွၵ်ႇမႃး။ မိူင်းဢီႇၵျိပ်ႉ ၽႄႈမႃးႁေၵေႃႈ မႃးဢိၼ်ႇတိယ မိူင်းဢိၼ်ႇတိယ ယဝ်ႉၵေႃႈ ၽႄႈမႃးထိုင်မိူင်းထႆးၼႃႇ၊ ၽႄႈမႃးထိုင်မိူင်းထႆး။ ယဝ်ႉၵေႃႈ ၼႂ်းမိူင်းၶႄႇ မိူင်းၶႄႇၼႆႉ ပိူၼ်ႈယုမ်ႇယမ်ဝႃႈ တူဝ်ၼပ်ႉၼႆႉ တူဝ်ပႅတ်ႇၼႆႉ လီလိူဝ်ပိူၼ်ႈ။ ပေႃးႁဵတ်းၵၢၼ်သင်ၵေႃႈ ႁႂ်ႈမီးပႅတ်ႇ။ ပေႃးဝႃႈ တူဝ်ပႅတ်ႇၼႆႉ ပွင်ႇဝႃႈ ဢမ်ႇသုတ်းဢမ်ႇသဵင်ႈ။ မိူဝ်ႈဝၼ်းတီႈမိူင်းၶႄႇႁဵတ်းပွႆး လဵၼ်ႈႁႅင်း ၸၼ်ႉၵမ်ႇၽႃႇ ၶဝ်ပိုတ်ႇပွႆးၶဝ်ၼႆႉ 8 မူင်း 8 ၼႃးထီးၶႃႈၼႃႇ။ ပိူၼ်ႈဢဝ်တူဝ်ပႅတ်ႇ။ ပေႃးၼႂ်းမိူင်းၶႄႇၼႆႉ ပိူၼ်ႈယုမ်ႇယမ်ဝႃႈ တူဝ်ပႅတ်ႇၼႆႉ လီလိူဝ်ပိူၼ်ႈ။ တူဝ်ပႅတ်ႇၼႆႉ မၼ်းပဵၼ်ထၢတ်ႈၶမ်း။ ၵမ်းၼႆႉ ပေႃးတႅမ်ႈတူဝ်ပႅတ်ႇၼႆႉ တႅမ်ႈထိူင်းၵေႃႈယဝ်ႉ တႅမ်ႈၽႂ်းၵေႃႈယဝ်ႉ မၼ်းၶိုၼ်းၶွႆႈၵၼ်ၶိုၼ်းတိၵ်းတိၵ်းၼႃႇ။ ပေႃးဝႃႈ တူဝ်ပႅတ်ႇၼႆႉ ပဵၼ်တူဝ်တႅၼ်း လွင်ႈဢမ်ႇသုတ်းဢမ်ႇသဵင်ႈ ၵၢၼ်မၢၵ်ႈမီးၵေႃႈယဝ်ႉ ၵၢၼ်ငိုၼ်းၵေႃႈယဝ်ႉၼႃႇ။ ပေႃးၸိူင်ႉၼၼ် ပေႃႈမႄႈပီႈၼွင်ႉတႆးႁဝ်း ႁႂ်ႈသူၸဝ်ႈပဵၼ်ၵူၼ်းလၵ်းလႅမ် ႁႂ်ႈသူၸဝ်ႈပဵၼ်ၵူၼ်းလႅတ်းသႅဝ်း ဢမ်ႇၵူဝ်ၽႂ်ၼႆ ပေႃးသူၸဝ်ႈလႆႈယိၼ်းၶႃႈလၢတ်ႈၼႆ ႁႂ်ႈသူၸဝ်ႈၸႂ်ႉ ႁႂ်ႈမီးတူဝ်ပႅတ်ႇၼိုင်ႈတူဝ် တီႈၵေႇသုတ်းၼႃႇ ႁႂ်ႈမီးတူဝ်ပႅတ်ႇ ယႃႇပေလုတ်ႈ ယႃႇပေႁၢမ်းလႃးလႃး။ ပေႃးမီးတူဝ်ပႅတ်ႇၼႆ သူၸဝ်ႈတေမီးၶမ်းၼမ် မီးငိုၼ်းၼမ်။ ပႅတ်ႇၼႆႉ မၼ်းပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ႁတ်းႁၢၼ် လၵ်းလႅမ် လႅတ်းသႅဝ်း ဢမ်ႇၵူဝ်ၽႂ်ၼႃႇ။ သုတ်းၵႂႃႇတူၺ်းၶႄႇၼႆႉ ၶႄႇၼႆႉ လၵ်းလႅမ်ၼႃႇ ၶႄႇၼႆႉ ႁတ်းႁၢၼ် လၵ်းလႅမ် လႅတ်းသႅဝ်းၼႆႉ ၶႄႇၼႆႉ ပႃးၵိူတ်ႇမႃးၵမ်းလဵဝ်။ ၶႄႇငိူဝ်ႈၼႆႉ ဢမ်ႇလႆႈမီးၵူၺ်း မီးတႄႉၶႄႇလႅတ်း ၶႄႇလၵ်း မေႃၵႃႉမေႃၶၢႆ မေႃႁႃငိုၼ်းၼႃႇ ႁဵတ်းၵၢၼ်ၵျႃႉ ၶႄႇၼႆႉ ၶဝ် ၼမ်ႉၸႂ်ၶဝ် ၵိူတ်ႇပႃးမႃးၸိူင်ႉၼၼ်။ မိူဝ်ႈၵေႃႉလဵၵ်ႉၵေႃႈ ပိူၼ်ႈသွၼ်ၵၼ် ၶႄႇၼႆႉ ပိူၼ်ႈသွၼ်ၵၼ်လွင်ႈလၵ်းလႅမ် ပိူၼ်ႈမိူၼ်ၵူၼ်းမၢင်ၵေႃႉ ၵူၼ်းမၢင်ၵေႃႉၼႆႉ သွၼ်လုၵ်ႈလၢင်းၼႆႉ ဢဝ်ၶွၼ်ႉလွၵ်ႇ ၵမ်းၵေႃႈၶွၼ်ႉပေႃႉမိူဝ်း ၵမ်းၵေႃႈၶွၼ်ႉတၢပ်ႇမိူဝ်း ၵမ်းၵေႃႈၸၼ်ပၼ်ႁူမိူဝ်း ၵမ်းၵေႃႈလိမ်ႇမိူဝ်း ၵမ်းၵေႃႈယၵ်းမိူဝ်း ႁဵတ်းၼႆဢႃႈ သွၼ်ၵူၼ်းၼႆႉ မေႃသွၼ်ၼႃႇ လွၵ်ႇမၼ်းမႃးတႄႇမိူဝ်ႈၵေႃႉလဵၵ်ႉ မၼ်းဢမ်ႇၵူဝ်ႁႃႉၽဵတ်ႇ မၼ်းဢမ်ႇၵူဝ်ႁႃႉပူႇပၢတ်ႇ မၼ်းဢမ်ႇၵူဝ်ႁႃႉဢၢႆႈ တီႈတုတ်ႉ တေတုတ်ႉလႄႈၼမ်ႉတႃမိူဝ်းၵမ်းႁႄႉၼႄႇ လွၵ်ႇၵၼ်ႁႂ်ႈမီးၸႂ်ၵူဝ်တင်ႈတႄႇလဵၵ်ႉဢႃႈ ၵူၼ်းမၢင်ၵေႃႉၼႆႉ သွၼ်ၵၼ်တိုၼ်းမေႃသွၼ်။ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းပဵၼ်လွၼ်ႉ မႅၼ်ႈၽွင်းတိုၵ်ႉႁၢႆႉ ႁဝ်းၵႂႃႇတေႃႇၽၢႆႉၸွမ်းၵၼ် ႁဝ်းၵႂႃႇတေႃႇၽၢႆႉၸွမ်းၵၼ် မႃးႁိူၼ်းၼႆႉ ပေႃႈမႄႈဢဝ်ၶွၼ်ႉပေႃႉ ဢၼ်တီႈပဵၼ်ႁိူၼ်းတႆးၼႆႉ ဢဝ်ၶွၼ်ႉပေႃႉ ပေႃးၵႂႃႇတေႃႇၽၢႆႉ ဢဝ်ၶွၼ်ႉဝူတ်ႇပၢပ်ႉပၢပ်ႉၼႆႉ ယႃႇပေႁဵတ်းထႅင်ႈ ပေႃးႁဵတ်းထႅင်ႈလႆႈၵေႃႈ ပေႃႉၼမ်လိူဝ်ၼႆႉ ၼႆႉ တႆးလႆႈဝႃႈၼၼ်ၵူၺ်း။ ၵမ်းၼႆႉ တႆးၵေႃႉႁဝ်းပဵၼ်ၶႄႇ ၶႄႇႁဝ်း ႁိူၼ်းႁဝ်းၸပ်းၵၼ် ၵမ်းၼႆႉ လုင်းၶႄႇၼႆႉ သွၼ်လုင်းႁႂ်ႈၼႆႉ ဢဝ်ၼင်ႈၵွင်ယွင်ႇၶႃႈ ဢဝ်ၼင်ႈၵွင်ယွင်ႇႁႂ်ႈၵေႃႈ ဢဝ်ၼမ်ႉသႂ်ႇၼႂ်းဝၢၼ်ႇ ၸႂ်ႉတဵင်ႇၼမ်ႉဝႆႉ တဵင်ႇဝႆႉပဵၼ် 2 ၸူဝ်ႈမူင်း 3 ၸူဝ်ႈမူင်းဢႃႈ ဢဝ်ၼမ်ႉတဵင်ႇၵေႃႈႁူင်ဝႆႉ တေႃႇၽၢႆႉ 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 တေႃႇၽၢႆႉၼႆ ဝႃႈၸိူင်ႉၼႆ ဝႃႈတိၵ်းတိၵ်း ၶၢဝ်းတၢင်း 3 ၸူဝ်ႈမူင်းၼႆႉ ပေႃးဢမ်ႇဝႃႈလႆႈဢမ်ႇလႆႈ ဢဝ်ၶွၼ်ႉပေႃႉၵေႃႈဝႃႈ ဢဝ်ၼမ်ႉၼႆႉသႂ်ႇၼႂ်းဝၢၼ်ႇၼႆႉ တႃႇၵေႃႈႁူင်ႁႂ်ႈၼင်ႈၵွင်ယွင်ႇႁႂ်ႈဝႃႈ တေႃႇၽၢႆႉ တေႃႇၽၢႆႉ တေႃႇၽၢႆႉၼႆ။ မႂ်းတေလႆႈတွင်းဝႆႉၼႃႇ မႂ်းတေဢမ်ႇလႆႈတေႃႇၽၢႆႉထႅင်ႈၼႃႇ မိူဝ်ႈၼႆႉၼႆႉ ပၼ်တၢမ်ႇမႂ်းၼႆႉ ၼႆႉ ၶႄႇၼႆႉ ပဵၼ်ႁဵတ်းၼႆ။ ဢၼ်ၼႆႉ ႁိူၼ်းႁဝ်းၸပ်းၵၼ်ၼၼ်ႉၼႆႉ ႁိူၼ်းႁဝ်းၼႆႉ ပွၵ်ႉသီႇၼႆႉ ႁဝ်းယူႇၸပ်းၵၼ် ႁိူၼ်းၶႄႇတင်းႁိူၼ်းတႆးၸပ်းၵၼ် ႁဝ်းတေႁဝ်းၺႃးၶွၼ်ႉၼႃႇ မႄႈထဝ်ႈဢဝ်ၶွၼ်ႉပူတ်ႇ ဢဝ်ၶွၼ်ႉပေႃႉ ဢဝ်ၸိူၵ်ႈပေႃႉ ၼႃႇ ပေႃႉၵေႃႈလႃႇထႅင်ႈႁႂ်ႈၵေႃႈလႆႈ ၺႃးၸိူင်ႉၶႄႇ ၶႄႇတႄႉသမ်ႉ ဢဝ်ၼမ်ႉသႂ်ႇဝၢၼ်ႇ ၸလုင်ႇႁႂ်ႈတၢင်ႇၵေႃႈႁူဝ်ဝႆႉ မၼ်းလႆႈလႆႈ 3 ၸူဝ်ႈမူင်းၼႆႉ မၼ်းလႆႈၵေႃႈလႆႈ ၼင်ႈႁႂ်ႈတဵင်ႇဝၢၼ်ႇႁႂ်ႈၼႃႇ ၼမ်ႉတဵမ်ပိၵ်ႉဢိူဝ်ႈ ၼႂ်းၵေႃႈႁူဝ် မၼ်းၵေႃႈလႆႈလၢတ်ႈၵႂၢမ်းၶႄႇဝႃႈ တေႃႇၽၢႆႉ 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 ၼၼ်ႉၼႃႇ။ ႁႃႉ ပေႃးဢုပ်ႇၼမ်လႆႈ ၶၢဝ်းယၢမ်းတေသဵင်ႈဢႃႉ ၵမ်းၼႆႉ တူၺ်းမႄႈၽူင်းၵွၼ်ႇ။ 0657546435 ဢၼ်ၼႆႉလီၶႃႈ။ 0851183403 ဢၼ်ၼႆႉႁႃမႂ်ႇၶႃႈ။ 0946524278 ဢၼ်ၼႆႉႁႃမႂ်ႇၶႃႈ။ 0994345946 ဢၼ်ၼႆႉလီဢေႃႈ။ မႂ်ႇသုင်ၶႃႈ ပေႃႈသြႃႇ ၶႂ်ႈထၢမ်ယႂ်ႇယႂ်ႇၼမ်ၼမ် ပေႃႈသြႃႇ 686 ၼႂ်းၵၢင် ၸဵတ်းတူဝ်ၼၼ်ႉ ၼပ်ႉတူဝ်ထီႉသၢမ် တေႃႇထိုင်တူဝ်ထီႉ မႂ်ႇသုင်ၶႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ။ ဢၼ်လီယူႇၶႃႈ 68 ၼႆႉလီယူႇ 68 86 ၶႂ်ႈမီးၵႃႈလႂ်ၵေႃႈမီးၵႃႈ လီၵူႈတီႈ ၼႃႇ။ ပေႃးဝႃႈ ၼိုင်ႈ ပေႃးမီးၼိုင်ႈထႅင်ႈတူဝ်ၵေႃႈ ၼိုင်ႈၼႆႉပဵၼ်ထီႉၼိုင်ႈ၊ ႁူၵ်းၼႆႉပွင်ႇဝႃႈမီးငိုၼ်း၊ ပႅတ်ႇၼႆႉပွင်ႇဝႃႈပဵၼ်သထေးၼႆၶႃႈ။ 168 ၼိုင်ႈၶႅၼ်းၵျႃႉ။ ၵူၺ်းၵႃႈ ဢၼ်ၼႆႉပဵၼ် 686 ၼႆၵေႃႈ ပွင်ႇဝႃႈ ငိုၼ်း မီးငိုၼ်းၼႆၶႃႈ။ တူဝ်ႁူၵ်းၼႆႉပွင်ႇဝႃႈငိုၼ်း၊ တူဝ်ပႅတ်ႇၼႆႉပွင်ႇဝႃႈမီး၊ တူဝ်ႁူၵ်းၼႆႉပွင်ႇဝႃႈငိုၼ်း၊ ငိုၼ်း မီးငိုၼ်း မီးငိုၼ်း မီးငိုၼ်းၼၼ်ႉၵႃႈ။ ပေႃးပႅတ်ႇၼႆႉပဵၼ်သထေးၼႃႇ။ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း မီးငိုၼ်း၊ ပႅတ်ႇ ပဵၼ်သထေး။ ပေႃးဝႃႈ 168 ၼႆႉ ပေႃးဢမ်ႇလႆႈ 168 ၵေႃႈ 68 လႆႈ၊ 68 ၵေႃႈလႆႈ၊ 78 ၵေႃႈလႆႈ၊ 98 ၵေႃႈလႆႈ၊ 89 ၵေႃႈလႆႈၼႃႇ။ မၼ်းၵေႃႈမီးငိုၼ်းၼေႃႈၶႃႈ။ ပေႃးသူၸဝ်ႈၸႂ်ႉတူဝ်ပႅတ်ႇၼႆႉ သူၸဝ်ႈတေပဵၼ်ၵူၼ်းႁတ်းႁၢၼ် လႅတ်းသႅဝ်း လၵ်းလႅမ် ဢမ်ႇၵူဝ်ၽႂ်။ သူၸဝ်ႈလူဝ်ႇၸႂ်ႉတူဝ်ပႅတ်ႇဢေႃႈ။ ပိူဝ်ႈလႄႈ ပိူၼ်ႈလွၵ်ႇႁဝ်းတဵမ်လဵၵ်ႉၼႃႇ။ ယႂ်ႇမႃး ႁဝ်းသမ်ႉၺႃးထႅင်ႈ ၵူၼ်းဢၼ်ၸၢင်ႈလွၵ်ႇႁဝ်း မီးထႅင်ႈၼမ်ၼႃႇ ၼႃႇ။ ႁဝ်းႁၼ်ၼမ်ၼႃႇ ၵူၼ်းလွၵ်ႇႁဝ်းၼႆႉ လွၵ်ႇႁႂ်ႈႁဝ်းၵူဝ်ၼႆႉၼႃႇ မီးထႅင်ႈၼမ်ၼႃႇ။ ၵေႃႈယဝ်ႉၼႃႇ ပေႃးတေလၢတ်ႈတႄႉ ၶၢဝ်းယၢမ်းတေမူတ်းၵႂႃႇ ၵေႃႈယဝ်ႉၼေႃႈ။ မၼ်းယႃႇပေ ဢမ်ႇလူဝ်ႇၵူဝ်ၽႂ် ၵူၼ်းႁဝ်းၼႆႉ ဢမ်ႇလူဝ်ႇၵူဝ်ၽႂ် ဢမ်ႇလူဝ်ႇၵူဝ်ၽႂ်ၵေႃႈ တိုၼ်းဢမ်ႇလူဝ်ႇၵူဝ်ၽႂ်။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ သိတ်ႉထိ မၢၵ်ႇႁူဝ်ၸႂ်ႁဝ်းၼႆႉ ပဵၼ်ႁဝ်းပဵၼ်ၸဝ်ႈၶွင်ဢႃႈ။ ၵွၵ်းႁူဝ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ဢႃႈ။ ဢသၢၵ်ႈႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ဢႃႈ။ ယႃႇပေပၼ်ပိူၼ်ႈထူၺ်ႈၸႂ်ပၼ်ႁဝ်း၊ ႁဝ်းလူဝ်ႇထူၺ်ႈၸႂ်ၵေႃႉလဵဝ်ဢေႃႈ။ ၵွၵ်းႁူဝ်ႁဝ်း ႁဝ်းပိုင်ႈၵေႃႉလဵဝ်ဢေႃႈ။ ပၢႆးဝူၼ်ႉႁဝ်းၵေႃႈ ႁဝ်းဝူၼ်ႉၵေႃႉလဵဝ် ႁဝ်းႁဵတ်းၵေႃႉလဵဝ်။ ယႃႇပေဢဝ်ပၢႆးဝူၼ်ႉႁဝ်းၵႂႃႇပၼ်ပိူၼ်ႈ၊ ယႃႇပေဢဝ်ပၢႆးဝူၼ်ႉပိူၼ်ႈမႃးသႂ်ႇၵွၵ်းႁူဝ်ႁဝ်းၼႃႇ။ 0816148958 ၸႂ်ႈလႄႈၶႃႈ။ 0992406139 ႁႃမႂ်ႇၶႃႈ။ 0851339336 ႁႃမႂ်ႇၶႃႈ။ 0927656356 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈ။ 0945248175 ႁႃမႂ်ႇၶႃႈ။ 0823844789 ၸႂ်ႈလႄႈၶႃႈ။ 0933168904 ႁႃမႂ်ႇၶႃႈ။ 0915536378 ႁႃမႂ်ႇၶႃႈ။ 0626194942 ၸႂ်ႈလႄႈၶႃႈ။ 0635757357 ႁႃမႂ်ႇၶႃႈ။ 0915536378 ႁႃမႂ်ႇၶႃႈ။ ၶၢဝ်းယၢမ်းတဵမ်ၶႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ။ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းမၼ်းတဵမ်ယဝ်ႉၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်းမီးၶမ်းၼမ်ၵၼ်ၵူႈၵေႃႉၵူႈၵူၼ်း။ ၸူဝ်ႈလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ႁႂ်ႈပဵၼ်ၵူၼ်းၵၢမ်ႇလီ ႁႂ်ႈၵႆႉတိူဝ်ႉထီႇ ၶိူဝ်းၶိူဝ်းယႂ်းယႂ်းသေၵမ်းၶႃႈ။ ႁႂ်ႈလႆႈၸူဝ်ႈလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ မဵတ်ႉတႃႇလီ ႁႂ်ႈလႆႈမီးမၢႆၽူင်းလီလီ ၵူႈၵေႃႉၵူႈၵူၼ်း မေႃႁၵ်ႉၵၼ် မေႃၽွမ်ႉၵၼ်သေၵမ်းၶႃႈ။ မႂ်ႇသုင်ၶႃႈ။